ၵေႃႈမႃးႁူပ်ႉၺႃးၵၼ် ၼႂ်းဝၼ်းထီႉ 18 ၶႃႈ လိူၼ်ထူၼ်ႈ 3 2025 ဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ ၼိုင်ႈႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈတူင်ႉၼိုင်ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး။ ဝၼ်းမိူဝ်ႈၼႆႉ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၵေႃႉသိုၵ်းၵေႃႉႁၢၼ်မႂ်ႇ လႆႈၽိုၵ်းၵၢၼ် သွၼ်ၵၢၼ်သိုၵ်း ပၢႆးတိုၵ်း တီႈၼိုင်ႈၶႃႈ ပီႈၼွင်ႉၶႃႈ ၼႂ်းၼႃႈတီႈၵုမ်းၵမ်ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၼင်ႇႁိုဝ်ပေႃးတေပဵၼ်ဢဵၼ်ႁႅင်း တႃႇၸိူဝ်ႉၸၢတ်ႈ ဝၼ်းမိူဝ်းၼႃႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တႆးႁဝ်းၶႃႈ ထုၵ်ႇလီလႆႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်းၵၼ်ၼမ်ၼမ် ပီႈၼွင်ႉတႆးႁဝ်းၶႃႈ ဝူၼ်ႉဝႃႈမၼ်းပဵၼ်ၼႃႈတီႈပုၼ်ႈၽွၼ်း သူၸဝ်ႈႁဝ်းၶႃႈ တၵ်းတေလႆႈႁဵတ်းသိုၵ်းၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈပဵၼ်ၼႃႈတီႈပုၼ်ႈၽွၼ်း တပ်ႉသိုၵ်းတႆး သင်ႁဝ်းၶႃႈ ပီႈၼွင်ႉတႆး ဢမ်ႇႁဵတ်း ၽႂ်သမ်ႉတေမႃးႁဵတ်းၶႃႈ ပီႈၼွင်ႉၶႃႈ။ ၵႂႃႇဢဝ်ပီႈၼွင်ႉမၢၼ်ႈ မႃးႁဵတ်းလႆႈယူႇႁႃႉ ၵေႃႈဢမ်ႇလႆႈၵႂႃႇ။ ၵႂႃႇဢဝ်ပီႈၼွင်ႉတၢင်ႇၸၢဝ်းၶိူဝ်း ပိူၼ်ႈၵေႃႈမီးသိုၵ်းၽႂ်သိုၵ်းမၼ်း ၸုမ်းၽႂ်ၸုမ်းမၼ်းၶႃႈ ဝၼ်းမိူဝ်ႈၼႆႉ။ ၵွပ်ႈၼၼ် ထိုင်ၶၢဝ်းယၢမ်းတီႈပီႈၼွင်ႉတႆးႁဝ်းၶႃႈ ထုၵ်ႇလီလႆႈပွင်ႇၸႂ်သေလႄႈ ၶဝ်ႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၼင်ႇႁိုဝ်ႁဝ်းၶႃႈ ပေႃးတေၵႅတ်ႇၶႄဝၢၼ်ႈမိူင်းႁဝ်းၶႃႈလႆႈၶႃႈ ပီႈၼွင်ႉၶႃႈ။ ႁဝ်းၶႃႈမီးတပ်ႉသိုၵ်းယဝ်ႉ ဢမ်ႇမီးၵူၼ်း ၵေႃႈပွင်ႇဝႃႈ ဝၼ်းမိူဝ်းၼႃႈမႃး တပ်ႉသိုၵ်းႁဝ်းၶႃႈၼၼ်ႉ ၸၢင်ႈတေလူႉၵူၼ်ႇပင်းလူင်းၵႂႃႇလႆႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ၵေႃႉသိုၵ်းၵေႃႉႁၢၼ်မႂ်ႇႁဝ်းၶႃႈ ၵေႃႈတေလႆႈဝႃႈ ၼမ်ဝႆႉၶႃႈ လၢႆပၢၵ်ႇၶႃႈ ပီႈၼွင်ႉၶႃႈ တီႈလႆႈလူင်းၵၢၼ်လူင်း ၵၢၼ်သွၼ် ၵၢၼ်သိုၵ်း လွၵ်းလၢႆးပၢႆးတိုၵ်း ၽူႈၶဵၼ်ၶႃႈ ပီႈၼွင်ႉၶႃႈ။ ႁၢင်ႈႁႅၼ်းတူဝ်ဝႆႉ ႁႂ်ႈတူဝ်ႈတၼ်း ၵူႈၶိင်ႇၶၢဝ်းယၢမ်းၶႃႈ။ သင်ႁဝ်းၶႃႈ ဝႆႉမၢဝ်းမၢင်သေလႄႈ ႁဝ်းၶႃႈဢမ်ႇၽိုၵ်းၵၢၼ်သိုၵ်း ပၢႆးတိုၵ်း ဝၼ်းမိူဝ်းၼႃႈမႃး ပၢင်တိုၵ်းၸၢင်ႈတေမႃးထိုင်တီႈ မုၵ်ႉၸုမ်းႁဝ်းၶႃႈ ၵေႃႈၸၢင်ႈပဵၼ်လႆႈၶႃႈ။ မိူၼ်ၼင်ႇပၢင်တိုၵ်းတႆးတေႃႇတႆး မိူဝ်ႈပူၼ်ႉမႃး ၵေႃႈယၢမ်ႈမီးမႃးၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်းၼႃႈ ႁဝ်းၶႃႈတေလႆႈႁၼ်ဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉ ၽႂ်ၵေႃႈၶႂ်ႈလႆႈမိူင်းတႆး မိူၼ်ၼင်ႇမုၵ်ႉၸုမ်းဢူၺ်းလီ ပီႈၼွင်ႉပဝ်ႇ PNLA လႄႈ PNO ႁဝ်းၶႃႈတေလႆႈႁၼ်ဝႃႈ ႁႅင်းသိုၵ်းၶဝ် ဝၼ်းမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ႁႅင်းသိုၵ်းၶွင်ပီႈၼွင်ႉပဝ်ႇ PNO ဢၼ်ပဵၼ်ၸုမ်းသိုၵ်းၶွၼ်ႈတဝ်ႉမၢၼ်ႈ ဢမ်ႇၼၼ် ပျီႇတူႉၸိတ်ႉ ၵေႃႈတေလႆႈႁၼ်ဝႃႈ မီးႁႅင်းသိုၵ်းၼမ်ဝႆႉၶႃႈ ပီႈၼွင်ႉၶႃႈ။ ထႅင်ႈမူႇၼိုင်ႈၸုမ်းၼိုင်ႈ ပီႈၼွင်ႉပဝ်ႇမိူၼ်ၵၼ် ၸုမ်းသိုၵ်းလုၵ်ႉၽိုၼ်ႉ ပီႈၼွင်ႉပဝ်ႇ PNLA လႄႈ PNLO ၵေႃႈမီးႁႅင်းသိုၵ်းၵမ်ႈၽွင်ႈ ႁူမ်ႈပွင်ၵၼ်တင်းၸုမ်းသိုၵ်း PDF လႄႈတင်းပီႈၼွင်ႉယၢင်းလႅင်ၶဝ် KA။ ၵွပ်ႈၼၼ် သင်ႁႅင်းသိုၵ်းႁဝ်းၶႃႈ မီးဢေႇ ဝၼ်းမိူဝ်းၼႃႈမႃး ၵေႃႈပွင်ႇဝႃႈ ႁဝ်းၶႃႈ တေဢမ်ႇၵုမ်းၵမ် ၼႂ်းပိုၼ်ႉတီႈလႆႈ။ သိုၵ်းၸၢဝ်းၶိူဝ်းပိူၼ်ႈ တၢင်ႇၸၢဝ်းၶိူဝ်း တေမႃးယူႇၶႃႈ။ ယွၼ်ႉပိူၼ်ႈၶႂ်ႈမႃးယူႇသေလႄႈ ၶဝ်ႈလေႃႇတိုၵ်း ႁုပ်ႈသိမ်းဢဝ်တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ။ ဝၼ်းမိူဝ်ႈၼႆႉ တႆးႁဝ်းၶႃႈ ယူႇဝႆႉၵူၺ်း ႁႅင်းသိုၵ်းၵေႃႈၼမ်ယူႇ၊ ပိူၼ်ႈပႆႇႁတ်းယႃႉ ပိူၼ်ႈပႆႇႁတ်းၶဝ်ႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်းၼႃႈမႃး သင်ပီႈၼွင်ႉတႆးႁဝ်းၶႃႈ ဢမ်ႇၶႂ်ႈႁဵတ်းသိုၵ်းၵၼ် ဢမ်ႇၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း သိုၵ်းၸၢဝ်းၶိူဝ်းပိူၼ်ႈ တေမႃးယူႇဢမ်ႇႁၢင်ႉၶႃႈ။ ၵမ်းၼၼ်ႉ ပီႈၼွင်ႉတႆးႁဝ်း တေလႆႈၼမ်ႉတႃတူၵ်း မွၵ်ႇတႃယွႆႉၶႃႈ။ ယွၼ်ႉဝႃႈ သိုၵ်းတၢင်ႇၸၢဝ်းၶိူဝ်းပိူၼ်ႈမႃးယူႇ ပီႈၼွင်ႉတႆးႁဝ်းၶႃႈ ၵေႃႈတေထုၵ်ႇပိူၼ်ႈၶဝ်ႈမႃးၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ယဝ်ႉၵေႃႈ ၵဵပ်းၶဝ်ႈၵဵပ်းငိုၼ်း ၵဵပ်းၵူၼ်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈ ထုၵ်ႇလီလႆႈပွင်ႇၸႂ်ၵၼ်သေလႄႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်း ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈ ပဵၼ်လွင်ႈယႂ်ႇၶႃႈ ပီႈၼွင်ႉၶႃႈ။ ဢမ်ႇဝႃႈဝၢၼ်ႈလႂ်မိူင်းလႂ် ပိူၼ်ႈၶႂ်ႈမီးဝၢၼ်ႈမီးမိူင်း ပိူၼ်ႈၶႂ်ႈလႆႈဝၢၼ်ႈလႆႈမိူင်းၶႃႈ။ တေႃႈၼင်ႇပီႈၼွင်ႉလွႆၶဝ် TNLA လွႆတဢၢင်းၶဝ် ဢမ်ႇမီးဝၢၼ်ႈမီးမိူင်းၶႃႈ။ ၵူၺ်းၶတ်းၸႂ်သေလႄႈ ႁိမ်ဝၢၼ်ႈႁိမ်မိူင်း ႁိမ်ၵႂႃႇလႆႈထိုင် 12 ၸႄႈဝဵင်းၶႃႈ ပီႈၼွင်ႉၶႃႈ။ တေလႆႈဝႃႈ ၼမ်တႄႉတႄႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၶဝ်ပေႃးတေႁုပ်ႈသိမ်းလႆႈတင်းမူတ်းၶႃႈ ပီႈၼွင်ႉၶႃႈ။ ၼႆႉပဵၼ်လွင်ႈတီႈပိူၼ်ႈၶတ်းၸႂ် ႁတ်းတိုၵ်းႁတ်းတၢႆ ယဝ်ႉၵေႃႈ ဢဝ်သၢႆၸႂ်လႅၵ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈ မီးဝၢၼ်ႈမီးမိူင်း မီးၵူႈမဵဝ်းၶႃႈ။ ႁဝ်းၶႃႈ လူဝ်ႇလႆႈၽွမ်ႉၵၼ်လႄႈ လူဝ်ႇလႆႈဢွၼ်ၵၼ်ႁဵတ်းသိုၵ်းၵၼ်ၼၼ်ႉၵူၺ်း တႃႇၵႅတ်ႇၶႄဝၢၼ်ႈမိူင်းႁဝ်းၶႃႈ။ ဢမ်ႇလူဝ်ႇၵႂႃႇႁိမ်တီႈၽႂ် ဢမ်ႇလူဝ်ႇၵႂႃႇယွၼ်းပိၼ်ႇၼႄတီႈၽႂ်ၶႃႈ။ သျၢၼ်းသတဵတ်ႉ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ မီးဝႆႉတႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈ ႁၢၼ်ႉတေႃႇထိုင်ယၢမ်းလဵဝ် မိူင်းတႆးၵေႃႈ တိုၵ်ႉပဵၼ်မိူင်းတႆး တိုၵ်ႉမီးဝႆႉယူႇၶႃႈ။ တီႈဢၼ်ပီႈၼွင်ႉလွႆၶဝ် ဢဝ်ၵႂႃႇၼၼ်ႉၵေႃႈ ၼႂ်းၽႅၼ်ႇတီႈမၼ်း တိုၵ်ႉပဵၼ်ဝႆႉမိူင်းတႆး သျၢၼ်းသတဵတ်ႉ ၸိုင်ႈတႆးယူႇၶႃႈ။ ၵွပ်ႈၼၼ် ပီႈၼွင်ႉတႆးႁဝ်းၶႃႈ ထုၵ်ႇလီပွင်ႇၸႂ်သေလႄႈ ၶဝ်ႈႁပ်ႉထမ်းၵၢၼ်သိုၵ်း မိူၼ်ၼင်ႇၵေႃႉသိုၵ်းၵေႃႉႁၢၼ်မႂ်ႇ တီႈဢၼ်ၶဝ်ႈႁပ်ႉထမ်းၵၢၼ်လႄႈ လူင်းပၢင်သွၼ်ၵၢၼ်သိုၵ်းထႅင်ႈ ဢွင်ႈတီႈၼိုင်ႈၶႃႈ ၼႂ်းၼႃႈတီႈၵုမ်းၵမ်ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးတူင်ႉတၵ်ႉၵၼ် ၵႃႈၼႆႉၵူၺ်းၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။